မႂ်ႇသုင်ၸဝ်ႈသၢင်ႇၶဝ် ၶဝ်ၵူႈၸဝ်ႈၵူႈတူၼ်လႄႈ ပီႈၼွင်ႉပၼ်ႁႅင်းတူၺ်း ငဝ်းႁၢင်ႈသဵင်လႅင်းသၢႆၾႃႉ လႄႇဝၢၼ်ႈလၢဝ်းမိူင်းၼႆႉၵူႈၵေႃႉ ႁႂ်ႈတူဝ်ၸႂ်ၵတ်းယဵၼ်သေၵမ်းၶႃႈဢေႃႈ။ ပိုၼ်းဢၼ်ဝႃႈၼႆႉ မၼ်းၼႄပၼ်ႁႂ်ႈႁဝ်းႁၵ်ႉလွင်ႈလီသေ ႁႂ်ႈႁဝ်းဢွၵ်ႇၸႂ်ၶႂ်ႈႁဵတ်းတူၺ်းတူဝ်ထူပ်းၼၼ်ႉယဝ်ႉ။ ၼင်ႇႁိုဝ်တေႁူႉပိုၼ်းတႆး ပိုၼ်းသႃႇသၼႃႇတႆး ပိုၼ်းလိၵ်ႈလၢႆးတႆးႁဝ်းၼၼ်ႉ လူဝ်ႇဢွၼ်ၵၼ်ၶတ်းၸႂ်သွၵ်ႈႁႃၶူၼ်ႉၶႂႃႉလဵပ်ႈႁဵၼ်းၼၵ်းၼၵ်းၼႃၼႃယဝ်ႉၼႆ ၶူးပွင်သွၼ်လူင်ႁဝ်း သင်ႇသွၼ်မွၵ်ႇလၢတ်ႈယူႇတႃႇသေႇယဝ်ႉ။ ဝၼ်းမိူဝ်ႈၼႆႉ လႅင်းသၢႆၾႃႉမီးသုၼ်ႇသေ လႆႈဢွၵ်ႇၶၢဝ်းတၢင်းၸွမ်း ၶူးပွင်သွၼ်လူင်ႁဝ်း တီႈမိူင်းၼၢႆးထႅင်ႈၼႆႉ ပဵၼ်ဢၼ်ဢဝ်ၵုင်ႇမုၼ်ၸူမ်းသိူဝ်းတႄႉတႄႉဝႃႈဝႃႈၶႃႈယဝ်ႉ။ မိူင်းၼၢႆးၼႆႉ မီးဝႆႉၵွင်းမူးၵဝ်ႇၵႄႇတင်းၼမ် ယၢမ်ႈပဵၼ်မိူင်းယႂ်ႇမိူင်းလူင် မိူင်းၸိုဝ်ႈလိုဝ်းႁူင် ယၢမ်ႈပဵၼ်မိူင်းၸဝ်ႈၾႃႉၽွင်းငမ်း ပဵၼ်မိူင်းၶဝ်ႈပိုၼ်းၵိုၵ်း မိူင်းႁေႃၶမ်းလၢၼ်ႉၼႃးၼၼ်ႉယူႇၶႃႈယဝ်ႉ။ လႅင်းသၢႆၾႃႉလႆႈလူဢၢၼ်ႇႁၼ်မႅၼ်ႈၼႂ်းပပ်ႉပိုၼ်းမိူင်းၼၢႆး ဢၼ်ၽူႈတႅမ်ႈလိၵ်ႈၸၢႆးမဵဝ်းမိူင်းၼၢႆးတႅမ်ႈဝႆႉၼၼ်ႉသေ တေတေႃႉတႆႇၶႆႈၼႄဢိတ်းဢွၼ်ႇပွတ်းၼိုင်ႈၶႃႈၼေႃႈ။ ပေႃးတေၶူၼ်ႉၶႂ်ႈပိုၼ်းပုတ်ႉထသႃႇသၼႃႇၵိူင်းယူၼ်းမိူင်းၼၢႆးၼႆႉ တေလႆႈၶူၼ်ႉၶႂ်ႈလွင်ႈၸဝ်ႈႁေႃၶမ်းလူင်ၽြႃးမၢင်းလၢႆး ၸဝ်ႈဢၼ်တႄႇတင်ႈမိူင်းလၢၼ်ႉၼႃးၼၼ်ႉယူႇ။ ၸဝ်ႈႁေႃၶမ်းလူင်ၽြႃးမၢင်းလၢႆးၼႆႉ ပဵၼ်သၢႆသိုပ်ႇၶိူဝ်းငိုၼ်းယၢင်း ပဵၼ်ၸဝ်ႈထူၼ်ႈ 21 ဝၢႆးသေၸဝ်ႈဢူႈၼွၼ်းၽႄးယဝ်ႉ မိူဝ်ႈ AD 1259 ဢႃႇယုၸဝ်ႈတိုၵ်ႉမီး 21 ၶူပ်ႇၼၼ်ႉ ၶိုၼ်ႈႁၢင်ႈၶိုၼ်ႈႁေႃယူႇယဝ်ႉ။ တႄႇတင်ႈမိူင်းယူၼ်းၼူၵ်ႉ ယူၼ်းၼူၵ်ႉၶိင်းတမ်းသေ AD 1262 ၼၼ်ႉ ပၵ်းႁၢင်ႈပၵ်းႁေႃတီႈၵဵင်းႁၢႆးယဝ်ႉ။ မိူဝ်ႈပီၼၼ်ႉၵူၺ်း တိုၵ်းသိမ်းလႆႈၵဵင်းတုင်။ ထိုင်မႃး AD 1272 တိုၵ်းသိမ်းလႆႈမိူင်းၽၢင်သေ ၶၢႆႉႁၢင်ႈၶၢႆႉႁေႃၵႂႃႇတီႈမိူင်းၽၢင်။ AD 1282 ဢွင်ႇပေႉထႅင်ႈႁရိပုၼ်ႇၶျၢႆးယဝ်ႉ။ မိူဝ်ႈ AD 1286 ပၵ်းႁၢင်ႈပၵ်းႁေႃတီႈဝဵင်းၵုမ်ၵမ်။ AD 1296 ၶၢႆႉႁၢင်ႈၶၢႆႉႁေႃၵႂႃႇတီႈၵဵင်းမႂ်ႇသေ တႄႇတင်ႈမိူင်းလၢၼ်ႉၼႃး လၢၼ်ႉၼႃးၶိင်းတမ်းယူႇယဝ်ႉ။ ၸဝ်ႈသင်ႇၶႃႇဢၼ်ၵႂႃႇလဵပ်ႈႁဵၼ်းလိၵ်ႈလၢႆးပုတ်ႉထသႃႇသၼႃႇတီႈမိူင်းလၢၼ်ႉၼႃးၵဵင်းမႂ်ႇၼၼ်ႉ ပဵၼ်ၸဝ်ႈပွတ်းဢွၵ်ႇၶူင်းၵမ်ႈပႃႈၼမ်ၼႆသေတႃႉ ၸဝ်ႈသင်ႇၶႃႇဝၼ်းတူၵ်းၶူင်းၵေႃႈ တေပႃးယူႇဢမ်ႇႁၢင်ႉ။ ယွၼ်ႉပိူဝ်ႈသင်လႄႈၼႆ မိူဝ်ႈပၢၼ်လၢၼ်ႉၼႃးၼၼ်ႉ ၶုၼ်မိူင်းၵဵင်းတုင်လႄႈ ၶုၼ်မိူင်းၼၢႆးၼႆႉ ပဵၼ်သၢႆသိုပ်ႇၶိူဝ်းပီႈၼွင်ႉၵၼ်သေဢမ်ႇၵႃး ပေႃးတေလုၵ်ႉမိူင်းၼၢႆးၵႂႃႇၵဵင်းသႅၼ် ၵဵင်းႁၢႆး ၵဵင်းမႂ်ႇၼႆ တေလႆႈလတ်းၽၢၼ်ႇၵႂႃႇတၢင်းၵဵင်းတုင်ယူႇယဝ်ႉ။ မိူဝ်ႈ AD 1300 ၼၼ်ႉ ၸဝ်ႈႁေႃၶမ်းလူင်ၽြႃးမၢင်းလၢႆးၼႆႉ ဢဝ်လုၵ်ႈၸၢႆးဢွၼ်ႇမၼ်းၸဝ်ႈ ၸိုဝ်ႈႁွင်ႉၸဝ်ႈၶုၼ်ၶိူဝ်းသေ ပွႆႇမႃးဢုပ်ႉပိူင်ႇၽွင်းငမ်းမိူင်းၼၢႆးယူႇယဝ်ႉ။ မိူဝ်ႈ AD 1316 ၸဝ်ႈႁေႃၶမ်းလူင် ၸဝ်ႈသိူဝ်ၶၢၼ်ႇၾႃႉမိူင်းမၢဝ်းလူင် လုၵ်ႉတီႈႁေႃၶမ်းၸေႈလၢၼ်ႉသေ မႃးထိုင်မိူင်းၼၢႆးယဝ်ႉ ဢဝ်မိူင်းၼၢႆးသႂ်ႇပႃးၼႂ်းမိူင်းတႆးၵဝ်ႈႁၢႆးႁေႃၼၼ်ႉယူႇယဝ်ႉ။ မိူဝ်ႈပၢၼ်လၢၼ်ႉၼႃးၼၼ်ႉ မိူင်းတႆးဢၼ်မီးတၢင်းတူၵ်းၶူင်း ဢၼ်ပဵၼ်မိူင်းၼၢႆးၼႆႉ ပဵၼ်ဢၼ်လမ်ႇလွင်ႈတႃႇလၢၼ်ႉၼႃးတႄႉတႄႉဝႃႈဝႃႈၼႆယူႇၶႃႈယဝ်ႉ။ ယွၼ်ႉပိူဝ်ႈၼၼ် တီႈထုင်ႉမိူင်းၼၢႆး မွၵ်ႇမႆႇလႄႈ မိူင်းပၼ်ႇၼႆႉ ပုတ်ႉထသႃႇသၼႃႇၵိူင်းယူၼ်းၵေႃႈ တေႁိူဝ်ႈႁိူင်းမႃး ၸဵမ်မိူဝ်ႈပၢၼ်လၢၼ်ႉၼႃးႁိူင်းၼၼ်ႉလႄႈ တေလႆႈႁၼ်ၵွင်းမူးၵဝ်ႇၵႄႇ ၽၢင်ႁၢင်ႈလၢႆးမိုဝ်းတႆးယူၼ်း မူႇလိၵ်ႈတႆးယူၼ်း ဢၼ်ၵိုတ်းဝႆႉမီးတင်းၼမ်ယူႇၶႃႈယဝ်ႉ။ ၼႂ်းလိၵ်ႈပိုၼ်းၶႄႇ ၽူႈၶူၼ်ႉၶႂႃႉပိုၼ်း ၸိုဝ်ႈႁွင်ႉ ဝၢၼ်ႇၸီႇမိၼ်ႇ တႅမ်ႈဝႆႉဝႃႈ တီႈမိူင်းၼၢႆးၼႆႉ ၸဵမ်မိူဝ်ႈၸဝ်ႈၶုၼ်ၶိူဝ်းပႆႇႁွတ်ႈမႃး ပေႃးလႆႈသၢၵ်ႈပၢၼ်ႇတႃႇတီႈၶုၼ်ၵဵင်းႁုင်ယဝ်ႉ ဝႃႈၼႆယူႇယဝ်ႉ။ မိူဝ်ႈ AD 615 ၼၼ်ႉ တီႈမိူင်းသိပ်းသွင်ပၼ်းၼႃးၼႆႉ ၸဝ်ႈသင်ႇၶႃႇတႆးယူၼ်း ပေႃးမီးယူႇယဝ်ႉၼႆ တေလႆႈႁၼ်တီႈဝတ်ႉပႃႇၸႄႉ ဢၼ်တႅမ်ႈဝႆႉလိၵ်ႈတႆးယူၼ်းၼၼ်ႉယူႇယဝ်ႉ။ ယွၼ်ႉပိူဝ်ႈၼၼ် တီႈမိူင်းၼၢႆးၼႆႉ ၸဵမ်မိူဝ်ႈၸဝ်ႈၶုၼ်ၶိူဝ်းပႆႇႁွတ်ႈထိုင်ၼၼ်ႉၵေႃႈ ပုတ်ႉထသႃႇသၼႃႇၵိူင်းယူၼ်း ပေႃးမီးဝႆႉယူႇ ဝႃႈၼႆၶႃႈယဝ်ႉ။ လုၵ်ႉဢဝ်မိူင်းၼၢႆးၵႂႃႇ ၵဵင်းတွင်း ၵဵင်းၶမ်း ၵဵင်းလူမ်း တႃႈၵေႃႈ မိူင်းပူးလူင် မိူင်းပူးဢွၼ်ႇ ၵဵင်းတုင် ၵဵင်းႁၢႆး ၵဵင်းသႅၼ် ၵဵင်းမႂ်ႇၼႆႉ တေလႆႈႁၼ်ၵွင်းမူးၵဝ်ႇၵႄႇ လၢႆးမိုဝ်းတႆးယူၼ်း ပၢၼ်လၢၼ်ႉၼႃးၼၼ်ႉယူႇၶႃႈယဝ်ႉ။ မိူဝ်ႈပၢၼ်ၸဝ်ႈၾႃႉၵဵင်းမႂ်ႇ ၸဝ်ႈၵဝိရေႃးရူတ်ႉ သူႇရိယဝူင်း မိူဝ်ႈ AD 1856 1870 ၼၼ်ႉ ၵူၼ်းၵႃႉလူင်တႆး သင်ႇၵၼ်ႇၼ မွၵ်ႇမႆႇၼႆႉ လုၵ်ႉဢဝ်မွၵ်ႇမႆႇၵႂႃႇ မႄႈႁွင်ႈသွၼ် ၵဵင်းမႂ်ႇသေ လူႇတၢၼ်းတႄႇတင်ႈၵွင်းမူးဝတ်ႉၵျွင်းတင်းၼမ် ဢွၼ်ႁူဝ်ထူဝ်းၼႃႈ ႁဵတ်းတၢင်းၶိုၼ်ႈလွႆသုထဵပ်ႈၵဵင်းမႂ်ႇလႄႈ ၸဝ်ႈၾႃႉလူင်ၸင်ႇၼွပ်ႈဢၢပ်ႈပၼ်ဢမ်ႇၼၢတ်ႈ ႁဵၵ်ႈႁွင်ႉဝႃႈ ၸဝ်ႈၶုၼ်ၵၼ်းၼႆယူႇၶႃႈယဝ်ႉ။ ယၢမ်းလဵဝ်တေလႆႈႁၼ်ႁုၼ်ႇႁၢင်ႈမၼ်းၸဝ်ႈ တီႈတၢင်းၶိုၼ်ႈလွႆသုထဵပ်ႈၼၼ်ႉယူႇဢေႃႈ။ ပေႃးဝႃႈတီႈသုတ်းမၼ်းၼႆ မိူင်းတႆးဝၼ်းတူၵ်းၶူင်း ဢၼ်ပဵၼ်မိူင်းၼၢႆး မိူင်းပၼ်ႇ မွၵ်ႇမႆႇ ၸၢမ်ၵႃး လႄႈ မိူင်းတႆးႁူမ်ႈတုမ်ၵူႈတီႈတီႈ ဢၼ်ပုတ်ႉထသႃႇသၼႃႇၶဝ်ႈႁွတ်ႈထိုင်မႃး ႁႂ်ႈပေႃးလႆႈႁိူဝ်ႈႁိူင်းပိူင်းသႂ်ၼႆႉ ပဵၼ်ယွၼ်ႉထေႇရဝႃႇတပုတ်ႉထသႃႇသၼႃႇၵိူင်းယူၼ်း မိူင်းလၢၼ်ႉၼႃးၼၼ်ႉယဝ်ႉၼႆ ၽူႈတႅမ်ႈလိၵ်ႈပိုၼ်း ၸၢႆးမဵဝ်းမိူင်းၼၢႆး တႅမ်ႈဝႆႉသေ လႅင်းသၢႆၾႃႉလႆႈလူဢၢၼ်ႇယဝ်ႉ လႆႈတေႃႉတႆႇၶႆႈၼႄၶိုၼ်းယူႇၶႃႈဢေႃႈ။ ယွင်ႈယေႃးဢဝ်ၵုင်ႇမုၼ် ၽူႈတႅမ်ႈလိၵ်ႈၶူၼ်ႉၶႂႃႉႁႃပိုၼ်း ဢၼ်ပဵၼ်ၵူၼ်းၼုမ်ႇတႆးႁဝ်း ၸၢႆးမဵဝ်းမိူင်းၼၢႆးၼၼ်ႉ တႄႉတႄႉဝႃႈဝႃႈသေ ႁၢၼ်ႉတေႃႇယၢမ်းလဵဝ် ၶတ်းၸႂ်ၶူၼ်ႉၶႂႃႉ သွၵ်ႈႁႃပိုၼ်းတႆးယူႇၵေႃႉၼိုင်ႈလႄႈ လႅင်းသၢႆၾႃႉပၼ်ႁႅင်းၸႂ်ၵေႃႈ ၶတ်းၸႂ်သႂ်ႇႁႅင်း သွၵ်ႈႁႃပိုၼ်းမိူၼ်ၼင်ႇ ၸၢႆးမဵဝ်းမိူင်းၼၢႆးလႄႈသင် ပီႈၸၢႆးလူင်မိူင်းၼၢႆးလႄႈသင် လႆႈမႃးၸွမ်းၶူးပူင်သွၼ်လူင်ႁဝ်းသေ လႆႈမႃးထူပ်း လႆႈမႃးႁၼ် လႆႈမႃးလဵပ်ႈႁဵၼ်းၼၼ်ႉ ပဵၼ်ဢၼ်ဢဝ်ၵုင်ႇမုၼ်တႄႉတႄႉဝႃႈဝႃႈၶႃႈဢေႃႈ။ ၼႆႉပဵၼ်ၼၢင်းၽၵ်းၶူမ်ၼၼ်ႉၼႃႇ မွၵ်ႇမႅၼ်ႈၼႃႇ ၶႃႈ ၸၢင်ႉၽိူၵ်ႇ ၼၢင်းၽၵ်းၶူမ်။ ၶႃႈ ၶႃႈ။ တႄႇပီလႂ်ပီလႂ်ၼၼ်ႉ တေမီးယူႇ။ ဢၼ်ၼၼ်ႉ မၼ်းတေမီးၼႆႉ ဢၼ်ပၼ်ႁႃၶႃႈပႄႉၼႆႉလႄႈ မၼ်း ငဝ်ႈၼႆႉ သမိုင်းရာဇဝင် ပိုၼ်းၵႅပ်ႈမွၵ်ႇမႆႇၼႆႉပဵၼ် ၶိုင်ၸေႃး ဝိထိၺၢၼ်ႇယဝ်ႉ သင်ဝႃႈ ဢမ်ႇၵတ်ႉ လႅင်းသၢႆၾႃႉ လႆႈဢွၵ်ႇၶၢဝ်းတၢင်းၸွမ်း ၽူႈတႅမ်ႈလိၵ်ႈတႅမ်ႈပိုၼ်းတႆး ၶူးပူင်သွၼ်လူင်ႁဝ်း တွၵ်ႇတိူဝ်ႇ ၸၢႆးသင်ႇဢၢႆႈသေ လႆႈမႃးလဵပ်ႈႁဵၼ်းလိၵ်ႈလၢႆးတႆးၵဝ်ႇၵဝ်ႇ ၵွင်းမူးၵဝ်ႇၵႄႇ ဢၼ်တႆးယူၼ်းလူႇတၢၼ်းႁဵတ်းသၢင်ႈဝႆႉ မိူၼ်ၼင်ႇတီႈမိူင်းၼၢႆး မွၵ်ႇမႆႇ ဝၢၼ်ႈႁၢတ်ႇ မိူင်းပၼ်ႇ ၸိူဝ်းၼႆႉ ပဵၼ်ဢၼ်လႆႈမီးတၢင်းႁူႉၼမ် တၢင်းႁၼ်ၵႂၢင်ႈ တႄႉတႄႉဝႃႈဝႃႈၶႃႈယဝ်ႉ။ ၵမ်လီလူၺ်ႈယဝ်ႉၵေႃႈ ၸဝ်ႈၵေႃးလီၸမ်ႉ ၸိုဝ်ႈဢူႈ လုင်းၵျွင်းၼုမ်ႇ ၸိုဝ်ႈမႄႈ ပႃႈၵျွင်း ၸဝ်ႈထူးၼွႆႉထူး လူးၵႃး။ ယွၼ်ႉပိူဝ်ႈဝႃႈ မိူင်းၼၢႆး မွၵ်ႇမႆႇ မိူင်းပၼ်ႇ လႄႈ ၵဵင်းတုင်ၼႆႉ ပဵၼ်သၢႆလဵဝ်ၵၼ်၊ လိၵ်ႈလၢႆးတႆးၵေႃႈ ယၢမ်ႈၸႂ်ႉလိၵ်ႈမိူင်းမႃးဢၼ်လဵဝ်ၵၼ်။ ၵၢပ်ႈပၢၼ်ယၢမ်းမိူဝ်ႈလဵဝ်ၼႆႉၵေႃႈ ႁႂ်ႈပေႃးၶဝ်ႈဢွၵ်ႇၵၼ် ႁဝ်းႁႃးပီႈၼွင်ႉတႆးၶိုၼ် တႆးလိုဝ်ႉ တႆးလူင် တႆးမၢဝ်း တႆးၵူႈၸၢဝ်းၶိူဝ်းၼႆႉ ပဵၼ်ဢၼ်လဵဝ်ၵၼ်၊ လူဝ်ႇႁွင်ႉဝႃႈ ႁဝ်းပဵၼ်တႆးၼႆသေ လူဝ်ႇၶဝ်ႈဢွၵ်ႇႁႃၵၼ်၊ လူဝ်ႇယူႇၸမ်ၸႂ်ၵၼ် မိူၼ်မိူဝ်ႈဢွၼ်တၢင်း၊ လူဝ်ႇၽွမ်ႉႁူမ်ႈၵၼ်၊ လူဝ်ႇထိင်းသိမ်းၶူဝ်းၵဝ်ႇၶွင်မွၼ် ဢၼ်ပူႇမွၼ်ႇၼၢႆးယႃႈႁဝ်း ႁဵတ်းမႃးပၼ်ၼၼ်ႉယူႇၶႃႈယဝ်ႉ။ ၵွပ်ႈပိူဝ်ႈၼၼ် မီးသုၼ်ႇတိုဝ်ႉတၢင်းလီၽုတ်းၺႃး တေထိုင်မႃးဝၼ်းလီမီးမင်ႇၵလႃႇ ဝၼ်းၵိူတ်ႇၸဝ်ႈသြႃႇလူင်ဢၢတ်ႇယႃႇထမ်းႁဝ်းၶႃႈ ဝတ်ႉၵဵင်းယိၼ်း ဝဵင်းၵဵင်းတုင် ဢႃႇယုတဵမ် 100 ပီ တေႁဵတ်းပွႆးလူႇတၢၼ်းထၢပ်ႈၵၢမ်ႇဝၼ်းၵိူတ်ႇၼႆလႄႈ ၶူးပူင်သွၼ်လူင်ႁဝ်း လႆႈၽိတ်ႈပၢင်းဢဝ် ၸဝ်ႈတူၼ်ၶူးလူင်ႁဝ်း မိူင်းၼၢႆး မွၵ်ႇမႆႇ မိူင်းပၼ်ႇသေ တေၸူဝ်းၵၼ်ယေႃးၶိင်းၵႂႃႇဝၼ်းၵိူတ်ႇၸဝ်ႈသြႃႇလူင် ဢႃႇယု 100 ပီတဵမ် တီႈဝဵင်းၵဵင်းတုင်ယူႇၶႃႈဢေႃႈ။ ၶၢဝ်းတၢင်းဢၼ်ၸဝ်ႈတူၼ်ၶူးလူင်ႁဝ်း ယေႃးၶိင်းၵႂႃႇဝဵင်းၵဵင်းတုင်ၼႆႉ ပီတႆး 2119 ၼီႈ လိူၼ် 6 မႂ်ႇ 10 ၶမ်ႈ 6 ဝၼ်း 5 လိူၼ် 2025 မႅၼ်ႈဝၼ်းဢင်းၵၢၼ်း ၸဝ်ႈတူၼ်ၶူးလူင်ႁဝ်း သုင်းသွမ်းဝၼ်းယဝ်ႉ တူဝ်ႈလီငၢမ်းယဝ်ႉ ၵၢင်ဝၼ်း 12 မူင်း ဢွၵ်ႇဝဵင်းမိူင်းၼၢႆးသေ ၶိုၼ်ႈႁူၺ်ႈလူင်းလွႆ ၶၢမ်ႈၶူင်းယဝ်ႉ ၵိင်ႇတီႈဝဵင်းမိူင်းတူၼ် ၶိုၼ်းၼိုင်ႈယူႇၶႃႈဢေႃႈ။ 7 ဝၼ်း 5 လိူၼ် 2025 ဝၼ်းပုတ်ႉ လုၵ်ႉဢဝ်ဝဵင်းမိူင်းတူၼ် သိုပ်ႇၶၢဝ်းတၢင်း လတ်းၽၢၼ်ႇမိူင်းသၢတ်ႇ လွႆသၢမ်သုင်သေ သုင်းသွမ်းဝၼ်းတီႈမၢၵ်ႇယၢင်း ဝဵင်းတႃႈၶီႈလဵၵ်းယူႇၶႃႈဢေႃႈ။ ၸဝ်ႈတူၼ်ၶူးလူင်ႁဝ်းၶဝ် သုင်းသွမ်းဝၼ်းယဝ်ႉ သိုပ်ႇၶၢဝ်းတၢင်းထႅင်ႈလႄႈ ဝၢႆးဝၼ်း 4 မူင်း ႁွတ်ႈထိုင် သၢမ်ၸွမ် ၸဵတ်းၵဵင်း 12 ၽၵ်းတူဝဵင်း မိူင်းဢၼ်ၵိုၵ်းပိုၼ်း မိူင်းၸိုဝ်ႈလိုဝ်းႁူင် မိူင်းလူင်ၵဵင်းတုင်ၼၼ်ႉယူႇၶႃႈဢေႃႈ။ ဝၼ်းမိူဝ်ႈၼႆႉ ဝၼ်းလီဝၼ်းငၢမ်း ဝၼ်းမီးမင်ႇၵလႃႇလီ ပီတႆး 2119 ၼီႈ လိူၼ် 6 မႂ်ႇ ဝၼ်းတူၵ်းၶူင်း 12 ၶမ်ႈ 8 ဝၼ်း 5 လိူၼ် 2025 မႅၼ်ႈဝၼ်းၽတ်း ပဵၼ်ပၢင်ပွႆးလူင် လူႇတၢၼ်းထၢပ်ႈၵၢမ်ႇ ဝၼ်းၵိူတ်ႇၸဝ်ႈဢႃႇယုယၢဝ်း ၸဝ်ႈသြႃႇလူင်ႁဝ်း ၸဝ်ႈဢၼ်သူင်ႁၵ်ႉၸိူဝ်ႉၶိူဝ်းၾိင်ႈထုင်းလႄႈ လိၵ်ႈလၢႆးတႆး ၸဝ်ႈသြႃႇလူင်ဢၢတ်ႇယႃႇထမ်း ဢႃႇယု 100 ပီတဵမ်ၼႆႉ တေလုၵ်ႉဢဝ်တီႈဝတ်ႉပႃႇလႅင် ယေႃးၶိင်းၵႂႃႇ ဝတ်ႉၵဵင်းယိၼ်းၼႆလႄႈ လႅင်းသၢႆၾႃႉ လုၵ်ႉတဵမ်ၸဝ်ႉသေ မႃးၶဝ်ႈပွႆးဝၼ်းၵိူတ်ႇ ၸဝ်ႈသြႃႇလူင်ႁဝ်း လႆႈမႃးထၢႆႇငဝ်းႁၢင်ႈ တီႈမၢႆတွင်း ၼင်ႇဝၵ်ႉမႁႃလႆႈသေ လႆႈၼႄပၼ်ၶိုၼ်း ပီႈၼွင်ႉပၼ်ႁႅင်း လႅင်းသၢႆၾႃႉ လႄႇဝၢၼ်ႈလဝ်းမိူင်းၼႆႉယူႇၶႃႈဢေႃႈ။ လုၵ်ႈလၢၼ်ဢွၼ်ႇ ပႆလုၵ်ႈဢွၼ်ႇမႃးၼႆႉ တႆးၸဝ်ႈ တေႃႇၶဝ်ဢႃႇယုပၢၵ်ႇ ယုၵ်ႉၵူဝ်းတၢၼ်ႇၼႃႇ ယုၵ်ႉၵူဝ်းတၢၼ်ႇ 2700,000 ၼေႃႈ 2,700,000 ၶႅၵ်ႇ။ ၼၢင်းလၢဝ်သႅင် 150,000 ၶႅၵ်ႇ၊ ၼၢင်းသႅင်ႁွမ်ပႅတ်ႇၵဝ်ႉ သိုဝ်ႉလုၵ်ႈသိုဝ်ႉလၢၼ် 100,000၊ တႃႇသႅင်ပႅတ်ႇ 150,000 ၶႅၵ်ႇ။ လႄႈၵေႃႈ ၵိတ်ႉပၼ်ၸၢၼ်ႇ ၸမ်ၼမ်ႉငိုၼ်း 500,000 ၼေႃႈ 5,000,000 ၶႅၵ်ႇ။ ၸၢႆးဝုၼ်းဢွင်ႇ ၼၢင်းၸၼ်ၶမ်း ယၢင်ႇၵုင်ႇ ၼေႃႈ လႆႈမႃးလွင်ႈၵိတ်ႉလွင်ႈတၢၼ်း 160,000။ ပေႃးဝႃႈ ပိူင်လႅင်သထႃးၶဝ် ႁႄႇသူပ်းပႆၼႆႉ ႁႂ်ႈထၢင်ႇပႆထိုင်ဝၼ်းလဵဝ်ၼႆၵေႃႈ ၶူဝ်းတိပ်ႉၶူဝ်းတၢၼ်း ထုၵ်ႉသိင်ႇထုၵ်ႉယၢင်ႇၼေႃႈ တီႈပိူင်လႅင်သထႃးၶဝ် ၼႆႉ တၢင်းၼႂ်းထူင်ပၢႆး ယင်းမီးႁႅင်းပႆႇသုတ်းယူႇ၊ ထူင်ပၢႆးၼေႃႈ ထူင်ပၢႆးယင်းမီးႁႅင်းယူႇ။ မၢႆမီးမႃးလႅင်း ၽြႃးၶူးဝႃးၵႅဝ်ႈ ၽုတ်ႉသရူဝ်း ထႃႇၼဝၼ်ႇၼူဝ်ႇ ၸဝ်ႈဝၢၼ်ႈဝၢၼ်ႈယၢင်ႇရေႃး လွင်ႈတၢၼ်းၸမ်ၼမ်ႉငိုၼ်း ၼိုင်ႈ မူၼ်းၸဵတ်းယိူင်း လွင်ႈတၢၼ်းၼိုင်ႈ ၸမ်ၼမ်ႉငိုၼ်း 150,000 ၶႅၵ်ႇ။ သမ်ႉမၢႆမီးမႃးထႅင်ႈ ၶုၼ်ၼၢင်းၵဝ်ယိင်း ၼၢင်းဢိၼ်ႇၼွင်ၵွၼ်ႇ 150,000 ၶႅၵ်ႇ။ ၸၢႆးလူင်ပဵၼ် ၼၢင်းထွင်ပိတ်ႉ ပမၢၼ်ႇပွၵ်ႉတႆး 150,000 ၶႅၵ်ႇ။ ၸၢႆးၶမ်း ၸၢႆးၽူႈ ၼၢင်းဢွၼ်ႇၼွင်ၵွၼ်ႇ 150,000 ၶႅၵ်ႇ။ သမ်ႉမၢႆမီးပဵၼ် ပၢင်လုၵ်ႈၼေႃႈ ထမ်ႇမသရယိင်း ႁၢၼ်ၶမ်းၼေႃႈ ၸဵတ်းတူဝ် မီးထႅင်ႈပမၢၼ်ႇမွၵ်ႈ 200 ၵူၼ်းၼႃႇ။ อ่ะ ยิ้มหน่อยไหม ยิ้มให้หน่อยค่ะ ยิ้มให้หน่อยค่ะ ၼိမူၼ်း ဢဝ်ဝႆႉပၼ်ၽူႈဢႃႇယု ဝၼ်းမိူင်းၵဝ်ႇ မိူင်းၼႃႇၼေႃႈ ၸမ် လႅင်းသၢႆၾႃႉ ႁေႃးမိုဝ်းၶုပ်းဝႆႈသႃ ၸဝ်ႈသြႃႇလူင် ဢၢတ်ႇယႃႇထမ်း ဝတ်ႉၵဵင်းယိၼ်း ဝဵင်းၵဵင်းတုင် ဢႃႇယု 100 ပီတဵမ်ယူႇၶႃႈဢေႃႈ။ သႃႇထု သႃႇထု သႃႇထု။